ၼႂ်းၼိုင်ႈဝူင်ႈသွင်ဝူင်ႈ ဢၼ်ပူၼ်ႉမႃးၼၼ်ႉၼႆၶႃႈၼေႃႈ ႁဝ်းႁႃးၵေႃႈတေလႆႈႁၼ်ဝႃႈ မီးပီႈၼွင်ႉၼႂ်းမိူင်းႁူမ်ႈတုမ်ၶႃႈၼေႃႈ လၢႆသႅၼ်ၵေႃႉၼႆၶႃႈ ဢွၼ်ၵၼ်မႃးၼႄၵၢင်ၸႂ်ၶႃႈၼေႃႈ ယွၼ်ႉၵွပ်ႈပိူဝ်ႈဝႃႈ ဢမ်ႇႁၢၼ်ႉၸႂ် ဢမ်ႇၼွမ်းႁပ်ႉလႆႈ တွၼ်ႈတႃႇတပ်ႉသိုၵ်းမၢၼ်ႈၶဝ် ဢၼ်ယိုတ်းဢႃႇၼႃႇၵူၼ်းမိူင်း မိူၼ် 12 ပီ တီႈပူၼ်ႉမႃးၼၼ်ႉၼႆၶႃႈ။ မႂ်ႇသုင်ၶႃႈ ဝၼ်းမိူဝ်ႈၼႆႉ ၶႃႈတေမႃးတေႃႇတႆႇၶႆႈၼႄပၼ် ပိုၼ်းငဝ်းႁၢၵ်ႈသၢၵ်ႈသေႇ တီႈပွင်ႇ ဢၼ်ယုၵ်ႉမိုဝ်းသၢမ်ၼိဝ်ႉၼၼ်ႉၶႃႈဢေႃႈ။ ၵူၺ်းၵႃႈ ၼႂ်းၵႄႈပၢင်သၢၼ်ၶတ်း ၼႄၵၢင်ၸႂ်ၼၼ်ႉၼႆႉ မီးလွင်ႈလၢၵ်ႇလၢႆးလၢႆလၢႆမဵဝ်းၶႃႈၼေႃႈ ၼင်ႇတီႈႁဝ်းလႆႈႁၼ်ၶႃႈ။ ၽူႈဢွၵ်ႇမႃးၼႄၵၢင်ၸႂ်သၢၼ်ၶတ်းၼၼ်ႉၼႆႉ ဢွၼ်ၵၼ်ယုၵ်ႉမိုဝ်းၶိုၼ်ႈသၢမ်ၼိဝ်ႉ သၢၼ်ၶတ်း လႄႈ ဢွၼ်ၵၼ်တွႆႇမေႃႈတွႆႇဝၢၼ်ဝႆႉ မေႃးလင်တင်းမိူင်းၼႆယဝ်ႉ။ လၢႆပီပူၼ်ႉမႃးၶႃႈၼေႃႈ မီးငဝ်းတူင်ႉဢၼ်ၼိုင်ႈၼႆၶႃႈ လႆႈပွႆႇဢွၵ်ႇမႃး ၼႂ်းၸိူင်းႁူဝ်ၼႆႉၼႆ ၵဵဝ်ႇၵပ်းလူၺ်ႈလွင်ႈ ၽူႈမီးဢမ်းၼၢတ်ႈၶဝ် ၸႂ်ႉဢမ်းၼၢတ်ႈတဵၵ်းတဵင် ပီႈၼွင်ႉဝၢၼ်ႈၵူၼ်းမိူင်း 12 မိူင်း ႁႂ်ႈယူႇပၢႆးတႂ်ႈၶဝ်။ ၵၢၼ်ၸႂ်ႉဢမ်းၼၢတ်ႈတဵၵ်းတဵင် လႄႈ ႁႂ်ႈသူင်ႇၵူၼ်းတၢင်တူဝ်မိူင်းမႃးၼိုင်ႈၵေႃႉ တႃႇႁူမ်ႈၶဝ်ႈၶေႉၶဵင်ႇၵၢၼ်တေႃႇသူႈၼၼ်ႉ။ ၼႂ်းၵႄႈပၢင်ၶေႉၶဵင်ႇၵၢၼ်တေႃႇသူႈၼၼ်ႉၼႆ မီးၽူႈလႆႈလူႉတၢႆၵႂႃႇလႄႈ တႄႇၸႃႉမၼ်းတႄႉ မီးၽူႈယုၵ်ႉမိုဝ်းသၢမ်ၼိဝ်ႉၼၼ်ႉၼႆ တွၼ်ႈတႃႇၶွပ်ႈၸႂ်ယုၵ်ႉယွင်ႈ လႄႈ ၵၢဝ်ႇမွၼ်းမွၼ်း ဝိၼ်ႇယၢၼ်ႇ ၽူႈဢၼ်လူႉတၢႆၵႂႃႇၵူၺ်း။ ၵူၺ်းၵႃႈ ဝၢႆးလင်မႃး ၼၢင်းမိၼ်းတႃးမၼ်း လႆႈယုၵ်ႉမိုဝ်းသၢမ်ၼိဝ်ႉ တႃႇၸႂ်ႉတၢင်ၵၢၼ်သၢၼ်ၶတ်း ၵၢၼ်ၼႄၵၢင်ၸႂ်ဝႃႈ ဢမ်ႇႁၢၼ်ႉၸႂ် ဢမ်ႇႁၼ်ၸွမ်း လၢႆးႁဵတ်းသၢင်ႈ ၽူႈမၢၵ်ႈမီးၶဝ် လႄႈ ၽူႈမီးဢမ်းၼၢတ်ႈၶဝ်။ ပိၵ်ႉသမ်ႉဝႃႈ ၽူႈမီးတၢင်းႁူႉၶဝ် လၢႆလၢႆၵေႃႉ ဢွၵ်ႇမႃးလၢတ်ႈဝႃႈ ယုၵ်ႉမိုဝ်းသၢမ်ၼိဝ်ႉ ၼႂ်းၸိူင်းၼၼ်ႉ ပဵၼ်လွင်ႈယုၵ်ႉယုင်ႈၵုင်ႇမုၼ် ၽူႈလူႉတၢႆၵႂႃႇၵူၺ်း ဢမ်ႇၵဵဝ်ႇလူၺ်ႈလွင်ႈၵၢၼ်မိူင်းသေတႃႉ။ ဝၢႆးလင်မႃး မီးလၢႆလၢႆမိူင်း ဢဝ်မႃးၸႂ်ႉတွၼ်ႈတႃႇပၢႆးၵၢၼ်မိူင်း သၢၼ်ၶတ်းၽူႈမီးဢမ်းၼၢတ်ႈ ၼႄၵၢင်ၸႂ် လွင်ႈၵၢၼ်မိူင်း လၢႆလၢႆပွၵ်ႈယူႇ။ မိူၼ်ၼင်ႇတီႈႁဝ်းလႆႈႁၼ် ၼႂ်းမိူင်းထႆး ၼႂ်းမိူင်းဢင်းၵိတ်ႉၶဝ်။ ၼင်ႇႁိုဝ် ဢူၺ်းၵေႃႉႁဝ်းၶႃႈ ပေႃႈမႄႈပီႈၼွင်ႉႁဝ်းၶႃႈ တေပွင်ႇၸႂ်ဝႃႈ ဢၼ်ႁဝ်းယုၵ်ႉမိုဝ်း သၢၼ်ၶတ်းၼႄၵၢင်ၸႂ်သၢမ်ၼိဝ်ႉၼၼ်ႉၼႆ ပွင်ႇဝႃႈသင်ၼႆ ႁဝ်းမႃးတူၺ်းၶႃႈၼေႃႈ။ ဢၼ်ႁဝ်းယုၵ်ႉမိုဝ်းသၢမ်ၼိဝ်ႉ သၢၼ်ၶတ်းၼၼ်ႉၼႆ မီးတီႈပွင်ႇဝႃႈ ႁဝ်းယွၼ်းသုၼ်ႇလႆႈသုၼ်ႇပဵၼ်သၢမ်ၶေႃႈၼႆၶႃႈ။ ၶေႃႈတီႈၼိုင်ႈ လွင်ႈသုၼ်ႇလႆႈငမ်းယဵၼ် ဢမ်ႇမီးလွင်ႈဢၼ်ႁဵတ်းႁၢႆႉ၊ ယႃႇႁႂ်ႈမီးလွင်ႈတဵၵ်းတဵင်ၼမ်ႉၸႂ်ၵၼ် ဢၼ်ၽိတ်းသိၼ်ၽိတ်းထမ်း လႄႈ ႁႂ်ႈယူႇပႃႈတႂ်ႈမၢႆမီႈပၵ်းပိူင်ဝၢၼ်ႈမိူင်း မိူၼ်ၼင်ႇၵၼ်ၵူႈၵေႃႉ။ သွင် လွင်ႈသုၼ်ႇလႆႈႁႂ်ႈၽဵင်ႇပဵင်း မီးသုၼ်ႇလႆႈသုၼ်ႇပဵၼ် ႁႂ်ႈၽဵင်ႇပဵင်းၵၼ် ၸွမ်းၼင်ႇမၢႆမီႈပၵ်းပိူင်ဝၢၼ်ႈမိူင်း၊ ဢမ်ႇဝႃႈၵူၼ်းယိင်းၵူၼ်းၸၢႆး ဢမ်ႇဝႃႈၵူၼ်းမီးဢမ်းၼၢတ်ႈ ၵူၼ်းၵူႈၸၼ်ႉၸၼ်ႉ ႁႂ်ႈလႆႈၽဵင်ႇပဵင်းၵၼ် မိူၼ်ၼင်ႇဝႃႈ လွင်ႈသႂ်ႇၶွၼ်ႇသႂ်ႇၸႃး ႁႂ်ႈၽဵင်ႇပဵင်းၵၼ်။ သၢမ် မီးသုၼ်ႇလႆႈလွတ်ႈလႅဝ်း ၵူၼ်းၵူႈၵေႃႉၵေႃႉ ႁႂ်ႈမီးသုၼ်ႇလႆႈလွတ်ႈလႅဝ်း ဢမ်ႇဝႃႈပၢႆးဝူၼ်ႉ ၵၢၼ်ႁဵတ်းသၢင်ႈ ႁႃလဵင်ႉတွင်ႉ လွင်ႈၼပ်ႉယမ်သႃႇသၼႃႇ လႄႈ လွင်ႈႁဵၼ်းႁူႉပၢႆးပိင်ႇၺႃႇ ႁႂ်ႈမီးလွင်ႈတၢင်းႁူမ်ႈၵၼ် ငၢႆႈမိူၼ်ၼင်ႇ ပီႈၼွင်ႉၵၼ် ဢမ်ႇဝႃႈၵူၼ်းၶၢဝ် ၵူၼ်းလမ် ၵူၼ်းၵူႈၶိူဝ်းၶိူဝ်း ႁႂ်ႈမီးသုၼ်ႇလႆႈလွတ်ႈလႅဝ်း။ ၶႃႈယူႇတီႈၼႆႈသေလႄႈ ယွၼ်းသူးႁႂ်ႈ ဢူၺ်းၵေႃႉၶႃႈ ပေႃႈမႄႈပီႈၼွင်ႉၶႃႈ ၵူႈၵေႃႉတင်းသဵင်ႈၶႃႈၼေႃႈ မီးသုၼ်ႇလႆႈငမ်းယဵၼ် မီးသုၼ်ႇလႆႈၽဵင်ႇပဵင်း လႄႈ မီးသုၼ်ႇလႆႈလွတ်ႈလႅဝ်းၵၼ် ၵူႈၵေႃႉတင်းသဵင်ႈၶႃႈ။ မႂ်ႇသုင်ၶႃႈ။ ဢမ်ႇမီးသင်လီၵူဝ်လိူဝ် ၸႂ်ၶီႈၵူဝ်ၼၼ်ႉယဝ်ႉ။